မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2022 ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းတိတ်ႉၶႃႈၼေႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈတေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၼႆၶႃႈၼေႃႈ ဝႃႈ တီႈမိူင်းငရၢႆး ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ် လီၵူဝ်တၢၼ်ႇႁိုဝ် ၼႆၼၼ်ႉၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈပီႈၼွင်ႉ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းၶႃႈၼေႃႈ ဝႃႈ မိူင်းငရၢႆးပႅတ်ႇထၢပ်ႈၼႆၶႃႈ။ ၼႂ်းပႅတ်ႇထၢပ်ႈၼၼ်ႉ တေပဵၼ်ထၢပ်ႈဢီႈသင်ဢလၢႆၼႆၼေႃႈ ႁဝ်းၶႃႈမႃးတူၺ်းၶႃႈ။ ထၢပ်ႈထီႉၼိုင်ႈၶႃႈၼေႃႈ မိူင်းငရၢႆးထၢပ်ႈထီႉၼိုင်ႈၼၼ်ႉ မီးၸိုဝ်ႈဝႃႈ ငရၢႆးသၼ်ၸိူဝ်းၼႆၼေႃႈ သၼ်ၸိူဝ်းၼႆၶႃႈ။ ဢသၢၵ်ႈမိူင်းငရၢႆးထၢပ်ႈမၢႆၼိုင်ႈၼႆႉ ယၢဝ်းထိုင် 500 ပီၼႆၶႃႈ။ ၵေႃႈတေလႆႈဝႃႈ 9 လၢၼ်ႉပီမိူင်းၵူၼ်း 9 လၢၼ်ႉပီမိူင်းၵူၼ်းၼႆႉ မီးဢဝ်ၼိုင်ႈဝၼ်းၼႆၶႃႈဢေႃႈ။ မိူင်းငရၢႆးသၼ်ၸိူဝ်းၵူၺ်း ဝႃႈၸိူင်ႉၼင်ႇၼႆၼႆၶႃႈ။ ၽူႈဢၼ်တူၵ်းထိုင်မိူင်းငရၢႆးထၢပ်ႈၼႆႉၼႆၵေႃႈ တေလႆႈဝႃႈပဵၼ်ၽူႈဢၼ်ၽိတ်းမႅၼ်ႈသိၼ်မၢႆၼိုင်ႈ ပႃႇၼႃႇတိပႃႇတႃႇၶႃႈၼေႃႈ လွင်ႈၶႃႈႁႅမ်တူဝ်ၸႂ်ပိူၼ်ႈတၢႆ ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လွင်ႈၶႃႈႁႅမ်တူဝ်ၸႂ်ပိူၼ်ႈ ႁႅဝ်ၵေႃႈလဵင်ႉသၢႆၸႂ်ၸဝ်ႈၵဝ်ႇၸဵမ်ၵႂႃႇၸိူဝ်းၼႆႉ ဝႃႈၼင်ႇၼႆၼႆၶႃႈ။ ၵမ်းၼႆႉမႃးထႅင်ႈထၢပ်ႈမၢႆသွင်ၶႃႈၼေႃႈ။ ထၢပ်ႈမၢႆသွင်ၼႆႉ မီးၸိုဝ်ႈဝႃႈ ငရၢႆးၵႃႇလသုတ်ႉတ။ ဢသၢၵ်ႈမိူင်းငရၢႆး ဢႃႇယုဢသၢၵ်ႈမိူင်းငရၢႆးၶႃႈၼေႃႈ ထၢပ်ႈမၢႆသွင်ၼႆႉ ယၢဝ်းထိုင် 1000 ပီၼႆၶႃႈ။ ၵေႃႈတေလႆႈဝႃႈ 36 လၢၼ်ႉပီမိူင်းၵူၼ်းႁဝ်းၼႆႉ မီးဢဝ် ၼိုင်ႈဝၼ်းၼိုင်ႈၶိုၼ်း မိူင်းငရၢႆးၵႃႇလသုတ်ႉတၵူၺ်း ဝႃႈၼႆဢေႃႈ။ ၽူႈဢၼ်တူၵ်းထိုင်ငရၢႆးထၢပ်ႈၼႆႉၼႆႉ ပဵၼ်ၽူႈဢၼ်ၽိတ်းမႅၼ်ႈသိၼ်မၢႆသွင် ဢတိၼ်ႇၼတႃႇၼ ၼႆၶႃႈၼေႃႈ။ လၵ်ႉလၢႆႇၶူဝ်းၶွင်ပိူၼ်ႈ မၢပ်ႇဢဝ်ၶွင်ပိူၼ်ႈ ႁႅမ်ဢဝ်မႅပ်ႇ မိပ်ႇငႅၼ်းဢဝ်ၶူဝ်းၶွင် တီႈၸဝ်ႈပိူၼ်ႈဢမ်ႇပၼ် ၸဵမ်ၵႂႃႇၸိူဝ်းၼႆႉၼႆၶႃႈ။ ၵေႃႈသိၼ်မၢႆသွင်ၼႆၶႃႈၼေႃႈ ၵူၼ်းတီႈဢၼ်ၽိတ်းသိၼ်မၢႆသွင်ၼႆၶႃႈ။ ၵမ်းၼႆႉမႃးထႅင်ႈၶႃႈ ထၢပ်ႈထီႉသၢမ် မီးၸိုဝ်ႈဝႃႈ ငရၢႆးသင်ႇၶႃႇတ။ ဢႃႇယုဢသၢၵ်ႈမိူင်းငရၢႆးထၢပ်ႈမၢႆသၢမ်ၼႆႉ ယၢဝ်းထိုင် 2000 ပီ 144 လၢၼ်ႉပီမိူင်းၵူၼ်းႁဝ်းၼႆႉ မီးဢဝ်ၼိုင်ႈဝၼ်းၼိုင်ႈၶိုၼ်း မိူင်းငရၢႆးသင်ႇၶႃႇတၵူၺ်းၼႆၶႃႈ။ ၽူႈဢၼ်တူၵ်းထိုင်တီႈမိူင်းငရၢႆးထၢပ်ႈမၢႆသၢမ်ၼႆႉ ပဵၼ်ၽူႈဢၼ်ၽိတ်းမႅၼ်ႈသိၼ်မၢႆသၢမ် ၵႃႇမေႇသုမိတ်ႉသႃႇသရႃႇ ၸိူဝ်းဢၼ်မီးမေးမီးၽူဝ်ယဝ်ႉ ၵႂႃႇႁႃၵဝ်းတၢင်ႇၵေႃႉ ဢမ်ႇၼၼ်ၵေႃႈ ပဵၼ်မၢဝ်ႇပဵၼ်သၢဝ်သေ ႁႃၵဝ်းၽူဝ်ပိူၼ်ႈမေးပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ၵူတ်ႉလုၵ်ႈပိူၼ်ႈ ၵူတ်ႉလုၵ်ႈထုၵ်ႇမေးပိူၼ်ႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထႅင်ႈၶေႃႈမၢႆသီႇၶႃႈၼေႃႈ။ ထၢပ်ႈမၢႆသီႇဢၼ်ဝႃႈၼႆႉ မီးၸိုဝ်ႈဝႃႈ ငရၢႆးရေႃးရုဝႃႉ။ ဢႃႇယုဢသၢၵ်ႈမိူင်းငရၢႆးထၢပ်ႈမၢႆသီႇၼႆႉ ယၢဝ်းထိုင် 4000 ပီ ၵေႃႈ 576 လၢၼ်ႉပီမိူင်းၵူၼ်းႁဝ်းၼႆႉ မီးဢဝ်ၼိုင်ႈဝၼ်းၼိုင်ႈၶိုၼ်း မိူင်းငရၢႆးရေႃးရုဝႃႉၵူၺ်း ဝႃႈၼႆၶႃႈ။ ၽူႈဢၼ်တူၵ်းထိုင်မိူင်းငရၢႆးထၢပ်ႈၼႆႉၼႆႉ ပဵၼ်ၽူႈဢၼ်ၽိတ်းမႅၼ်ႈသိၼ်မၢႆသီႇ မုသႃႇဝႃႇတႃႇ ၸိူဝ်းဢၼ်လၢတ်ႈၵႂၢမ်းပႅတ်ႉလႅၼ် ၵႂၢမ်းသေႃႇသူၼ်းပိူၼ်ႈ ၵႂၢမ်းၶႃႈၸိုဝ်ႈၶၢႆသဵင်ပိူၼ်ႈ လၢတ်ႈၵႂၢမ်းႁၢႆႉၵႂၢမ်းလိူင်ႈ လၢတ်ႈႁႂ်ႈပိူၼ်ႈႁၼ်ၽိတ်းမေႃးၵၼ် လၢတ်ႈႁႂ်ႈပိူၼ်ႈၽိတ်းမေႃးၵၼ် ၸဵမ်ၵႂႃႇၸိူဝ်းၼႆႉၼႆၶႃႈ။ ဢၼ်ၼႆႉထၢပ်ႈမၢႆသီႇၶႃႈၼေႃႈ။ ၵမ်းၼႆႉမႃးထႅင်ႈထၢပ်ႈမၢႆႁႃႈၶႃႈ ပီႈၼွင်ႉႁဝ်း။ ထၢပ်ႈမၢႆႁႃႈၼႆႉ မီးၸိုဝ်ႈဝႃႈ ငရၢႆးမႁႃႇရေႃးရုဝႃႉၼႆၶႃႈ။ ဢႃႇယုဢသၢၵ်ႈထၢပ်ႈမၢႆႁႃႈၼႆႉ ယၢဝ်းထိုင် 8000 ပီၼႆၶႃႈ။ 2304 လၢၼ်ႉပီမိူင်းၵူၼ်းၼႆႉ မီးဢဝ်ၼိုင်ႈဝၼ်းၼိုင်ႈၶိုၼ်း မိူင်းငရၢႆးမႁႃႇရေႃးရုဝႃႉၵူၺ်း ဝႃႈၼႆၶႃႈ။ ၽူႈဢၼ်တူၵ်းထိုင်မိူင်းငရၢႆးထၢပ်ႈၼႆႉၼႆႉ ပဵၼ်ၽူႈဢၼ်ၽိတ်းမႅၼ်ႈသိၼ်ႁႃႈ သုရႃႇမေႇရယႃႇ ၸိူဝ်းဢၼ်ၵိၼ်လဝ်ႈသူႇယႃႈသေလႄႈ ႁူမ်ႈလူၺ်ႈၶိူင်ႈဢၼ်ၸၢင်ႈလိုမ်းႁၢင်ႈလိုမ်းတူဝ် ၸဵမ်ၵႂႃႇၸိူဝ်းၼႆႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈမၢႆႁူၵ်းၶႃႈၼေႃႈ။ ထၢပ်ႈမၢႆႁူၵ်းၼႆႉ မီးၸိုဝ်ႈဝႃႈ ငရၢႆးတႃႇပၼႃႇ။ ဢႃႇယုဢသၢၵ်ႈမိူင်းငရၢႆးထၢပ်ႈမၢႆႁူၵ်းၼႆႉ ယၢဝ်းထိုင် 16000 ပီၼႆၶႃႈ။ 9216 လၢၼ်ႉပီမိူင်းၵူၼ်းၼႆႉ မီးဢဝ်ၼိုင်ႈဝၼ်းၼိုင်ႈၶိုၼ်း မိူင်းငရၢႆး တႃႇပၼႃႉၵူၺ်း။ ၽူႈဢၼ်တူၵ်းထိုင်မိူင်းငရၢႆးထၢမ်ႈၼႆႉ ပဵၼ်ၽူႈဢၼ်တေႃႇလွင်းၵူႈပိူင်ပိူင် ဢၼ်ဢမ်ႇၸွမ်းတြႃး ၸဵမ်ဢၼ်ဢဝ်တူဝ်မီးၸႂ် ဢၼ်ဢမ်ႇမီးၸႂ်တင်းသဵင်ႈ တေႃႇလွင်းၵၼ်သေ လဵင်ႉသၢႆၸႂ်ၸဝ်ႈၵဝ်ႇၸိူဝ်းၼၼ်ႉၼႆၶႃႈ။ ၵမ်းၼႆႉမႃးထႅင်ႈထၢမ်ႈၼိုင်ႈၶႃႈၼေႃႈ။ ထၢမ်ႈမၢႆ 7 ငရၢႆး မိူင်းငရၢႆး ထၢမ်ႈမၢႆ 7 မီးၸိုဝ်ႈဝႃႈ ငရၢႆးမႁႃႇတႃႇပၼႃႉ။ ဢႃႇယုဢသၢၵ်ႈ မိူင်းငရၢႆး ထၢမ်ႈမၢႆ 7 ၼႆႉ ယၢဝ်းထိုင်ဢၼ်တြႃးၵၢပ်ႈၶုၼ်ၼိုင်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ မၢႆတွင်းၶႃႈၼေႃႈ ၼိုင်ႈ ဢၼ်တြႃးၵၢပ်ႈဢမ်ႇတဵမ် မီးၶိုင်ႈၼိုင်ႈၵူၺ်း။ ဢၼ်တြႃးၵၢပ်ႈဢၼ်ဝႃႈၼႆႉ တင်ႈတႄႇဢႃႇယုၵူၼ်းႁဝ်း 10 ၶူပ်ႇ ၶိုၼ်ႈၵႂႃႇ တေႃႇပေႃးထိုင် ဢသင်ႇၶေႇ လုၵ်ႉဢဝ်တီႈဢသင်ႇၶေႇၼၼ်ႉ ၶိုၼ်းႁူၼ်လင်လူင်းမႃး တေႃႇပေႃးထိုင် 10 ၶူပ်ႇၶိုၼ်းၼၼ်ႉယဝ်ႉ ႁွင်ႉဝႃႈ ဢၼ်တြႃးၵၢပ်ႈၼႆၶႃႈ။ ၽူႈဢၼ်တူၵ်းထိုင်မိူင်းငရၢႆးထၢမ်ႈၼႆႉ ပဵၼ်ၽူႈဢၼ်လႆႈၸႂ်လႄႇ ၵၢင်ၶမ်ႈၵၢင်ၶိုၼ်း ၶဝ်ႈလၢၼ်ႉလဝ်ႈလၢၼ်ႉယႃႈ လၢၼ်ႉတေႃႇလွင်း တီႈဢၼ်ၽိတ်းပၵ်းပိူင်မၢႆမီႈ ၵူႈလွင်ႈလွင်ႈသေယွမ်းၵူၺ်းဢမ်ႇၵႃးၶႃႈၼေႃႈ။ ယဝ်ႉၵေႃႈ ႁဵတ်းႁၢႆႉပိူၼ်ႈ ႁႅမ်ပိူၼ်ႈ ၸိူဝ်းၼႆႉၶႃႈ။ ႁိမ်ဢဝ်ၶူဝ်းၶွင်ပိူၼ်ႈ ႁႅမ်ပိူၼ်ႈ တဵၵ်းတဵင် မိပ်ႇငႅၼ်းၼိူဝ်ပိူၼ်ႈ ၼိၵ်ႈၸၢၵ်ႈလူၺ်ႈဢၼ်တိုၵ်ႉမီးၸႂ်ၼေႃႈ ႁႂ်ႈပိူၼ်ႈလႆႈၶၢၼ်ၸႂ်ထိုင်တီႈယဵၼ်ၸႂ် ပေႃးဢမ်ႇလႆႈသေ ၶၢတ်ႇၸႂ်ၵႂႃႇ ၸိူဝ်းၼႆႉ ဝႃႈၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈ ထၢမ်ႈမၢႆ 8 ၶႃႈၼေႃႈ။ ထၢမ်ႈမၢႆ 8 ၼႆႉ မီးၸိုဝ်ႈဝႃႈ ငရၢႆး ဢဝေႇၸီႇၶႃႈၼေႃႈ။ ထၢမ်ႈတႂ်ႈသုတ်း လိုၵ်ႉသုတ်း ဢႃႇယုမိူင်းငရၢႆး ထၢမ်ႈမၢႆ 8 ၼႆႉ ယၢဝ်းထိုင် ၼိုင်ႈဢၼ်တြႃးၵၢပ်ႈ ဝႃႈၼႆၶႃႈ။ ဢၼ်တြႃးၵၢပ်ႈဢၼ်ဝႃႈၼႆႉ တင်ႈတႄႇဢႃႇယုၵူၼ်းႁဝ်း 10 ၶူပ်ႇ ၶိုၼ်ႈၵႂႃႇ တေႃႇပေႃးထိုင် ဢသင်ႇၶေႇ လုၵ်ႉဢဝ်တီႈဢသင်ႇၶေႇၼၼ်ႉသေ ၶိုၼ်းႁူၼ်လင်လူင်းမႃး တေႃႇပေႃးထိုင် 10 ၶူပ်ႇၶိုၼ်းၼၼ်ႉယဝ်ႉ ႁွင်ႉဝႃႈ ဢၼ်တြႃးၵၢပ်ႈ။ ၼိုင်ႈဢၼ်တြႃးၵၢပ်ႈၼႆႉ ပေႃးတႅမ်ႈၼိုင်ႈယဝ်ႉ သႂ်ႇသုၼ်တၢင်းလင်ၼႆၶႃႈ။ မၼ်းၼႆႉ မၼ်းတေလႆႈတႅမ်ႈသႂ်ႇသုၼ် 140 လုၵ်ႈ ဝႃႈၸိူင်ႉၼင်ႇၼႆၼေႃႈ 140 ဝႃႈၼႆၶႃႈ။ ဢေႃႈ ၽူႈဢၼ်တူၵ်းထိုင်မိူင်းငရၢႆးထၢမ်ႈၼႆႉၼႆႉ ပဵၼ်ၽူႈဢၼ်ၽိတ်းမႅၼ်ႈ ပၼ်ႇၸႃႇၼၼ်ႇတရိယၵၢမ်ႇ ၵၢမ်ႇၼၵ်းၼႃလူင်ႁႃႈပိူင်ၼၼ်ႉယဝ်ႉၼႆၶႃႈ။ ၵၢမ်ႇၼၵ်းၼႃလူင်ႁႃႈပိူင်ၼၼ်ႉသမ်ႉ ၼိုင်ႈ ႁႅမ်ပေႃႈၸဝ်ႈၵျေးၸူး ထိုင်တီႈပေႃးသဵင်ႈဢသၢၵ်ႈ၊ ႁႅမ်မႄႈၸဝ်ႈၵျေးၸူး ထိုင်သဵင်ႈဢသၢၵ်ႈၼေႃႈ၊ ၸႅၵ်ႇၽႄၵိူင်းသင်ႇၶႃႇ ႁႂ်ႈတႅၵ်ႇယၢႆႈ၊ ႁႅမ်ၸဝ်ႈရႁၢၼ်းသင်ႇၶႃႇ ဢရိယႃႇရႁၼ်းတႃႇ လူႉသဵင်ႈ။ ၶေႃႈထီႉႁႃႈၶႃႈၼေႃႈ ႁဵတ်းႁႂ်ႈလိူတ်ႈၽြႃးပဵၼ်ၸဝ်ႈဢွၵ်ႇၶႃႈ။ ၼႂ်းႁႃႈပိူင်ၼႆႉၼႆ သမ်ႉဝႃႈဢိင်ၼိူဝ်လွင်ႈတၢင်းသင်ၵေႃႈယဝ်ႉ သင်လႆႈၽိတ်းမႅၼ်ႈပေႃးၼႆၸိုင် တိုၼ်းတေလႆႈထိုင်တီႈမိူင်းငရၢႆး ဢဝေႇၸီႇ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉႁဝ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်မႃးတီႈ ၾဵတ်ႉသ်ပုၵ်ႉၽဵတ်ႉ ၸဝ်ႈဢေႃးသီႇပေႃႉၶႃႈ လႆႈတႅမ်ႈဝႆႉတၢင်းၾၢႆႇတႆးၼႆၶႃႈၼေႃႈ။ ၶႃႈၵေႃႈလႆႈၶိုၼ်းပိုင်ႈဢိင်သေ ဢဝ်မႃးဢုပ်ႇမႃးလၢတ်ႈ မႃးသျႄးၼႄပၼ်ပီႈၼွင်ႉၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ၶႃႈ ပီႈၼွင်ႉၶႃႈ မၢင်ၵေႃႉတေမႃးသႅဝ်းဝႃႈ ဢူဝ်း သႂ်ႇမွၵ်ႇၶွမ်ႇၵႂႃႇထိုင်မႃးႁႃႉ ႁိုဝ်လႄႈ ဢဝ်မႃးလၢတ်ႈၼႄလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈႁၼ် ၸဝ်ႈႁဝ်းၶဝ်ၶႃႈၼေႃႈ တႅမ်ႈတၢင်ႇပၼ်တၢင်းႁူႉတၢင်းႁၼ် တၵႃႇသထႃးၵူၼ်းဝၢၼ်ႈၵူၼ်းမိူင်းႁေၼႆ တွၼ်ႈတႃႇပီႈၼွင်ႉၶႃႈ ဢၼ်ပႂ်ႉႁပ်ႉထွမ်ႇတၢင်းသဵင် ႁႂ်ႈပေႃးလႆႈႁပ်ႉထွမ်ႇငိၼ်းပႃးၼႆၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၵေႃႈ ႁဝ်းၶႃႈမႃးလဵပ်ႈႁဵၼ်းႁူႉပႃးႁေၼႆယဝ်ႉလႄႈ ၶႃႈၵေႃႈၶိုၼ်းလႆႈဢဝ်မႃးပိုၼ်ၽႄႈပၼ်ပီႈပီႈၼွင်ႉၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈ။ တီႈၶႅပ်းႁၢင်ႈမၼ်းၼႆႉၼႆၵေႃႈၼႄဝႆႉၶႃႈၼႃႇ ထၢပ်ႈလႆႈပဵၼ်ႁိုဝ်ပဵၼ်ႁိုဝ်ၼႆ ၵူၺ်းၵႃႈဝႃႈ ၶႃႈတႄႉၵေႃႈဢမ်ႇဢဝ်ပႃးၶႅပ်းႁၢင်ႈမၼ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၶႅပ်းႁၢင်ႈမၼ်းလီၵူဝ်ႁႅင်းၼႃႇၶႃႈၼေႃႈ ၵမ်းမႃးတေထုၵ်ႇၺႃးပိၵ်ႉပႅတ်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၶေႃႈသင်ႇသွၼ်ပုတ်ႉထ ၶေႃႈသင်ႇသွၼ်ၸိူဝ်းၼႆႉၼႆၶႃႈၼႃႇ မၼ်းၵေႃႈသွၼ်ႁႂ်ႈၵူၼ်းႁဝ်းၶႃႈပဵၼ်ၵူၼ်းလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၶေႃႈထီႉၼိုင်ႈၶႃႈၼေႃႈ ယႃႇပေၶႃႈႁႅမ်တူဝ်ၸႂ်ပိူၼ်ႈတၢႆ ယႃႇလၵ်ႉလၢႆၶူဝ်းၶွင်ပိူၼ်ႈ ယႃႇၽိတ်းၵႃႇမေႇသု ယႃႇပေလွၵ်ႇလႅၼ်ပႅတ်ႉလႅၼ်ပိူၼ်ႈ ယႃႇပေၵိၼ်လဝ်ႈမဝ်းမီးသိင်ႇၵျေႃႇသေလႄႈ လိုမ်းႁၢင်ႈလိုမ်းတူဝ် ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈပဵၼ်ၶေႃႈသွၼ်တီႈသွၼ်ႁႂ်ႈႁဝ်းပဵၼ်ၵူၼ်းလီၼၼ်ႉၼႃႇ။ ပေႃးဝႃႈမႃးၵေႃႈ ပေႃးဝႃႈသူႁဵတ်းၽိတ်းၸိူင်ႉၼႆၼႃႇ သူတေၺႃးၸိူင်ႉၼႆၸိူင်ႉၼႆၼႃႇ ႁဵတ်းၼႆ ပေႃးဝႃႈႁဝ်းဢမ်ႇႁဵတ်းၵေႃႈ ႁဝ်းတေဢမ်ႇၺႃးၸိူင်ႉၼႆၼႃႇၼႆ မၼ်းၵေႃႈတေလႆႈဝႃႈပဵၼ်ၶေႃႈသွၼ် ႁႂ်ႈၵေႃႈ ဢၼ်ၾၢင်ႉတိူၼ်ထိုင်ၵူၼ်းႁဝ်း ၵူၼ်းႁဝ်းယႃႇပေႁႂ်ႈႁဝ်းလႆႈႁဵတ်းၽိတ်း ႁဵတ်းၼႆၼၼ်ႉၼႃႇၼေႃႈ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၵူၼ်းမိူဝ်ႈလဵဝ်ၼႆႉ ႁဵတ်းသင်လႄႈမၼ်းသုၵ်ႉသၵ်ႉၵႂႃႇသဵင်ႈမူတ်း လွၵ်ႇလႅၼ်ၵၼ်ၵေႃႈ ၼမ်ဝႃႈၼမ် သုၵ်ႉသၵ်ႉသူၼ်ႁဵတ်းသင်ၵႂႃႇမူတ်းၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၼႆ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၵေႃႈ မၼ်းၵေႃႈၵဵဝ်ႇၶႃႈၼႃႇ ဝႃႈၵူၼ်းႁဝ်းၼႆႉ ဢမ်ႇပေႃးဢဝ်ၸႂ်သႂ်ႇၼႂ်းထမ်းၵႃႈႁိုဝ်သင်သင် ႁဵတ်းၼႆ ၶၢတ်ႇသိၼ်ၶၢတ်ႇထမ်းၵၼ်ၼႆ ၸိူင်ႉၼႆၵေႃႈ မၼ်းၵေႃႈတေပဵၼ်လႆႈၸွင်ႇမႅၼ်ႈၶႃႈ။ တူဝ်ယၢင်ႇမိူင်းပိူၼ်ႈတႅၵ်ႈမၼ်းၼႆ မိူဝ်ႈလဵဝ်ၼႆႉ လွင်ႈႁဵတ်းႁၢႆႉၵၼ်ႁႅမ်ၵၼ်ၼႆၵေႃႈ ဢူဝ်ႈ မိူၼ်ၸိူင်ႉတူဝ်ယၢင်ႇမၼ်းတီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ တိုၵ်းၵၼ်ယိုဝ်းၵၼ် ၵူၼ်းလူႉသဵင်ႈ ဢသၢၵ်ႈဝႃႈသင်ဝႃႈ ၸိူင်ႉၼႆၵေႃႈ မီးယူႇၶိူဝ်းယႂ်ႇၼေႃႈ။ ၵေႃႈယဝ်ႉၵေႃႈ ၵူၼ်းလွၵ်ႇလႅၼ်ၵၼ်ဝႃႈ ၵူၼ်းလၵ်ႉလၢႆ ယႃႇ ၶေႃႈထီႉသွင်ၼေႃႈ ယႃႇလၵ်ႉလၢႆၶူဝ်းၶွင်ပိူၼ်ႈၼႆၵေႃႈ ၵူၼ်းလၵ်ႉၵူၼ်းၸူၼ်ၵေႃႈ ၼမ်တႄႉၼမ်ဝႃႈႁဵတ်းၼႆၶႃႈၼေႃႈ။ လွင်ႈၵူတ်ႉလုၵ်ႈထုၵ်ႇမေးၵၼ်ဝႃႈသင်ဝႃႈ ၸိူင်ႉၼႆၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၼႆ ဢၼ်ၼႆႉတႄႉၵေႃႈ ၽူႈႁူႉႁၼ်ၶဝ်ၵေႃႈလၢတ်ႈၼႃႇၼေႃႈ ဝႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းပေႃးသႂ်ႇၸႂ်ၼႂ်းထမ်းၼႂ်းသင်ၵၼ်ယဝ်ႉယဝ်ႉၼႆၼေႃႈ။ ၵမ်းၼႆႉ မၢင်ၵေႃႉတေမီးၵႂၢမ်းထၢမ်ဝႃႈ ဢူဝ်ႈ ပေႃးဝႃႈၵုမ်ႇသႂ်ႇၸႂ်ၼႂ်းသိၼ်ၼႂ်းထမ်းႁေၵေႃႈ ဢမ်ႇပဵၼ်ၵၢၼ်ပဵၼ်ငၢၼ်းသင်သင်ၼႆ မၢင်ၵေႃႉၵေႃႈတေဝႃႈၸိူင်ႉၼႆၼေႃႈ။ တီႈတႄႉမၼ်းၼႆႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵၢၼ်တီႈႁဝ်းဝႃႈ ႁဝ်းပဵၼ်ၵူၼ်းမီးသိၼ်မီးထမ်းၼႂ်းတူဝ် ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းတေလႆႈပဵၼ်ပွႆႇဝၢင်းႁေၵေႃႈ ႁဝ်းဢမ်ႇႁဵတ်းဢမ်ႇၸႂ်ႈၶႃႈၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈ ႁူမ်ႈမိူၼ်ၼင်ႇ ၶုၼ်ႁေႃၶမ်း မၢင်ၸဝ်ႈမၢင်ပႃးၼႆႉ ပိူၼ်ႈတေဝႃႈ ႁဝ်းတေဢုပ်ႉပိူင်ႇၽႅၼ်ႇလိၼ်လူၺ်ႈထမ်း မိူၼ်ၸိူင်ႉဝႃႈ ႁဝ်းတေဢုပ်ႉပိူင်ႇၽႅၼ်ႇလိၼ်လူၺ်ႈ ၽဵင်ႇပဵင်းပဵၼ်ထမ်းၸွမ်းတြႃးၼႆႉ မိူၼ်ၸိူင်ႉဝႃႈ ဢမ်ႇၶီႈၼဵၵ်းတဵၵ်းတဵင် ဢမ်ႇပေႉၵိၼ် ႁဵတ်းၼႆၼႃႇၼေႃႈ ႁဵတ်းလွင်ႈသိုဝ်ႈသႂ် ၸွႆႈထႅမ်ၵၼ်ဝႃႈသင်ဝႃႈ ႁဵတ်းၼႆ မၼ်းပဵၼ်ဝႆႉႁဵတ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၵေႃႉၼိုင်ႈ ပေႃးဝႃႈႁဝ်းယင်းမီးထမ်းယူႇၼႂ်းၸႂ်ၼႆလႄႈၼေႃႈ ႁဝ်းၵႂႃႇလႂ်ပႆလႂ် ႁဵတ်းဢီႈသင်ၼႆၵေႃႈ ၼိုင်ႈၼေႃႈ ႁဝ်းဢမ်ႇႁဵတ်းႁႂ်ႈပိူၼ်ႈ ယွၼ်ႉပိူဝ်ႈႁဝ်းသေလႄႈ ႁဝ်းဢမ်ႇႁဵတ်းႁႂ်ႈပိူၼ်ႈလႆႈယၢပ်ႇၸႂ်တုၵ်ႉၶ ယွၼ်ႉပိူဝ်ႈႁဝ်းၶႃႈၼေႃႈ။ ယွၼ်ႉပိူဝ်ႈႁဝ်းႁေ ယႃႇႁႂ်ႈပိူၼ်ႈလႆႈၸဵပ်းလႆႈသႅပ်ႇလႆႈတုၵ်ႉၶလႆႈတုၵ်ႉၶၼႆ မၼ်းဝူၼ်ႉဢေႃႇတူဝ်ႇမႅတ်ႉတိၵ်ႉ မၼ်းဝူၼ်ႉလႆႈၵမ်းလဵဝ်။ ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ သႃႇသၼႃႇၽုတ်ႉၵူၺ်း ၵူႈသႃႇသၼႃႇသွၼ်ႁႂ်ႈၵူၼ်းပဵၼ်ၸိူင်ႉၼႆ။ မိူၼ်ၸိူင်ႉပီႈၼွင်ႉမိူင်းဝၼ်းတူၵ်း ပီႈၼွင်ႉႁၢင်ႈၶဝ်ၼႆႉ သႃႇသၼႃႇၶဝ် ပိူၼ်ႈၵေႃႈသွၼ်ၸိူင်ႉၼႆ ယွၼ်ႉပိူဝ်ႈႁဝ်းသေ ယႃႇပေႁႂ်ႈလႆႈပိူၼ်ႈလႆႈတုၵ်ႉၶ ယႃႇႁႂ်ႈပိူၼ်ႈလႆႈယၢပ်ႇၸႂ် ယႃႇႁႂ်ႈပိူၼ်ႈလႆႈၸဵပ်းလႆႈသႅပ်ႇ ယွၼ်ႉပိူဝ်ႈႁဝ်းႁေၼႆ။ ႁေၵေႃႈ ပိူၼ်ႈၵေႃႈသွၼ်ဝႃႈ ယွၼ်ႉပိူဝ်ႈႁဝ်းႁေၵေႃႈ ႁႂ်ႈပိူၼ်ႈလႆႈလီလႄႈ ယွၼ်ႉပိူဝ်ႈႁဝ်းႁေ ႁႂ်ႈပိူၼ်ႈမေႃလိၵ်ႈလႄႈ ယွၼ်ႉပိူဝ်ႈႁဝ်းႁေ ႁႂ်ႈပိူၼ်ႈမေႃၼၼ်ႉၼႆလႄႈ ယွၼ်ႉပိူဝ်ႈႁဝ်းႁေ ႁႂ်ႈပိူၼ်ႈလႆႈယုမ်ႉလႄႈ လႄႈ ၸိူင်ႉၼႆၼႆႉ ပိူၼ်ႈသွၼ်ပၼ်ၼၼ်ႉၶႃႈၼႃႇၼေႃႈ။ ၶဝ်တိုၼ်း ဢၼ်ၼႆႉ ပိူၼ်ႈႁွင်ႉဝႃႈ မီးသိၼ်ထမ်းယူႇၼႂ်းၸႂ် ႁဵတ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းႁေ ႁႂ်ႈပိူၼ်ႈလႆႈလီ ယွၼ်ႉပိူဝ်ႈႁဝ်း ဝႃႈသင်ဝႃႈၸိူင်ႉၼႆၼေႃႈ။ ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢၼ်ၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ ဝႃႈသင်ဝႃႈၸိူင်ႉၼႆ မၼ်းၵေႃႈသွၼ်ႁႂ်ႈၵူၼ်းႁဝ်းပဵၼ်ၵူၼ်းလီ။ ပေႃးဝႃႈႁဝ်းၶႃႈမီးသိၼ်မီးထမ်းယူႇၼႂ်းၸႂ်ၼႆ ႁဝ်းတိုၼ်းဢမ်ႇႁဵတ်းယူႇယဝ်ႉ လွင်ႈဢၼ်ဢမ်ႇလီၼႆၼၼ်ႉၶႃႈၼေႃႈ။ ၼႂ်းတူင်ႇဝူင်းႁဝ်းၶႃႈၼႆႉ ပေႃးဝႃႈၵူႈၵေႃႉမီးသိၼ်မီးႁၢင်ႈၼႆ ဢမ်ႇၶႃႈႁႅမ်ၵၼ် ဢမ်ႇပေႉၵိၼ်ၵၼ် ဢမ်ႇလွၵ်ႇလႅၼ်ၵၼ် ဢမ်ႇတဵၵ်းတဵင်ၵၼ် ပေႃးၼႆၸိုင် ဢူဝ်ႈ ႁၢင်ႈလီ မိူင်းၵူၼ်းၼႆႉႁၢင်ႈလီၼႃႇ။ ပေႃးယဝ်ႉၵေႃႈ မၼ်းယူႇႁူမ်ႈႁွမ်းၸွမ်းၵၼ်ၵေႃႈ မီးတၢင်းသိူဝ်း ၵတ်းၵတ်းယဵၼ်ယဵၼ် ၵၢၼ်ငၢၼ်းၵေႃႈ ႁိူဝ်ႈႁိူင်းၶိုၼ်ႈယႂ်ႇ ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၵၢၼ်ငၢၼ်းမၢင်တီႈၼႆႉ ပေႃးဝႃႈႁဝ်းမီးၽူႈၼမ်းတီႈမီးသိၼ်မီးထမ်းဝႃႈ မေႃၸတ်းမေႃပွင် မေႃပူၵ်းပွင်ဝႃႈ မေႃမီးမဵတ်ႉတႃႇၵရုၼႃႇ ၽဵင်ႇပဵင်းဝႃႈ ႁၵ်ႉၵူၼ်းဝႃႈ သင်သင်ဝႃႈ ပူၵ်းပွင်ဝႃႈၼႆၸိုင် မၼ်းၵေႃႈၶိုၼ်ႈယႂ်ႇၼႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ၸွင်ႇမႅၼ်ႈၶႃႈႁိုဝ်ၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈယူႇ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈ။ ဢေႃႈ မႂ်ႇသုင်တင်းသဵင်ႈၶႃႈ။